ၼႃႇ ပေႃးၵႂႃႇၼႆႉ မိူၼ်ၸိူင်ႉ တူၺ်းၶႃႈလႄႈ ၼႂ်းလုမ်ႈၾႃႉၼႆႉ ဢၼ်ၶိုၼ်ႈယႂ်ႇလိူဝ်ပိူၼ်ႈမူတ်းၼႆႉ ၼႂ်းလုမ်ႈၾႃႉၼႆႉ ပဵၼ်ၸၢဝ်းၶရိတ်ႉ ဢၼ်ၼပ်ႉယမ်သႃႇသၼႃႇၶရိတ်ႉဢႃႉ မိူၼ်ၸိူင်ႉ ဢင်းၵိတ်ႉ ဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၼႆႉၶႃႈၼႃႇ ၶဝ်ၼပ်ႉယမ်သႃႇသၼႃႇၶရိတ်ႉ။ ၵမ်းၼႆႉ ဢၼ်တုၵ်ႉၶၵွတ်ႇၽၢၼ်ႇလိူဝ်ပိူၼ်ႈ ၼႂ်းလုမ်ႈၾႃႉၶႃႈၼႆႉ တေပဵၼ်သႃႇသၼႃႇပုတ်ႉၼႃႇ တၢမ်းလူင်းမႃးၵေႃႈ သႃႇသၼႃႇဢိတ်ႉသလၢမ်ႇၼေႃႈ။ ဢဝ်ဝႃႈၸိူင်ႉၼႆ ႁႅင်းၼၼ်ႉၼႆႉ မၼ်းဢဝ်လွၵ်းလီသဵင်ဝၢၼ်ႁႂ်ႈၵေႃႈ ႁေႃႈၵူၺ်းၵႃႈ ဢၼ်ႁဵတ်းၼႄၼၼ်ႉ ပေႃးႁၼ် ၵူၺ်းၵႃႈ ဢၼ်လၢတ်ႈပၼ်ၼၼ်ႉ မၼ်းၼမ်ၼႃႇ။ တႄႇဝႃႈ မၢင်ၵေႃႉၼႆႉ ပိူၼ်ႈၵႂႃႇထွမ်ႇၼႆ ၵူၼ်းမေႃၸႅၵ်ႇၽႄ မေႃလဵပ်ႈႁဵၼ်းၼႆႉ ပိူၼ်ႈၵႂႃႇထွမ်ႇၼႆ မီးၼႃးၶႃႈ လူတင်းတူင်ႈဢႃႉ ၼႃႇ မီး ၶႃႈလူႇ ၶႃႈတီႈလိၼ်ႁဝ်းၶႃႈၼႆႉ လူႇပဵၼ်တီႈလိၼ်ဝတ်ႉဢႃႉ လူႇပဵၼ်တီႈလိၼ်ၵျွင်းဢႃႉ လူႇပဵၼ်တီႈလိၼ်ဢၼ်ၼၼ်ႉၼႆၼႆႉ ယွမ်းလူႇဢႃႉ။ ၵမ်းလိုၼ်းသုတ်းမႃးၼႆႉ ပေႃးမၼ်းတုၵ်ႉၶမႃး မီးၽႂ်မႃးတူၺ်း ပိူၼ်ႈမႃးတူၺ်းၵေႃႈ တေႃႈတႄႉဝႃႈ ၶဝ်ႈသၢၼ်ၼိုင်ႈထူင်ၼႆႉ ၼႃႇ သပႅၼ်ႇၼိုင်ႈၵွၼ်ႈၼႆႉ ၵိူဝ်ၽွင်ဝႃႈ ၼမ်ႉမၼ်းၼိုင်ႈတဝ်ႈၼႆႉ ၼႆႉ ပိူၼ်ႈၶိုၼ်ႈမႃးတူၺ်းၼႆႉ မွၵ်ႈၼၼ်ႉၼႆႉ ၼႃႇ မိူဝ်ႈမၼ်းမီးငိုၼ်းၼႆႉ ပိူၼ်ႈႁေႃး ပိူၼ်ႈပျေႃႇ ပိူၼ်ႈမေႃႁူၺ်ႇမေႃသူၼ်းမႃးၼႆႉ မီးသင်ၶႂ်ႈလူႇၼၼ်ႉၼႃႇ ၼႃႇ မိူၼ်ၸိူင်ႉဝႃႈ ပေႃးတေလူႇ ဢေႇသီႇလီႇ သမ်ႉပေႃးမီးၶႃႈၼႃႇ ပႃးၵမ်ႈၼမ်ၼႆႉ ပုတ်ႉထႁဝ်းၼႆႉ သမ်ႉႁဵတ်းၵုသူဝ်ႇတၢင်းလီၼႆႉ ဢဝ်ၼႃႈတႃပဵၼ်ယႂ်ႇ ၼႃႇ သုၼ်ႇယႂ်ႇၼႆႉ ပဵၼ်ၸိူင်ႉၼၼ်။ ၵမ်းၼႆႉ ပေႃးၽၢၼ်ၼႆ လူႇဢေႇသမ်ႉ ဢမ်ႇၶႂ်ႈၵႂႃႇလူႇမိူဝ်ႈပိူၼ်ႈၼႃႇ ၵမ်းၼႆႉ ၼႃႇ ပေႃးလူႇဢေႇၼႆႉ ၵူၼ်းႁေႃးပၼ်ၵေႃႈ ဢမ်ႇပေႃးယၢဝ်းႁႄႉၼႃႇ ပေႃးလူႇၼမ်မႃး မေႃႁေႃးမေႃပျေႃႇၼႃႇ ပေႃႈသၢင်ႇၼၼ်ႉ ပေႃႈလုင်းၼႆႉ ပေႃႈမႄႈၼၼ်ႉ ပႃႈၼႆႉ မႄႈဢွၵ်ႇၵေႃႉၼၼ်ႉၵေႃႉၼႆႉၼႆၼေႃႈ ပေႃးလူႇၼမ်သမ်ႉၼႃႇ ယူႇၸမ်ၸဝ်ႈသႅင်ၵေႃႈ သမ်ႉငၢႆႈၼႃႇ ပေႃးလူႇၼမ်လႄႈ ဢႃႇယု ဝၼ်ႇၼေႃး သုၶင်ႇ ၽလင် ယဝ်ႉၵႂႃႇ မိူဝ်းၵႂႃႇ မႃးလႆႈသင် ဢၼ်ၼႆႉ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၸၢဝ်းပုတ်ႉႁဝ်းၼႆႉသမ်ႉ ပေႃးမၼ်းလႆႈလူႇၼမ် မၼ်းၵေႃႈလႆႈၼႃႈ။ ၵူၺ်းၵႃႈ ပေႃးပိူၼ်ႈလူႇဢေႇ မၼ်းသမ်ႉၶီႈၵေႉ ၵဝ်လႆႈလူႇ ၶဝ်လႆႈ ၵဝ်လႆႈၵေႃႈ ပဵၼ်ၸဝ်ႈတႃႇၼၼေႃႈ၊ ၵဝ်လႆႈၵေႃႈ ပဵၼ်ၸဝ်ႈတႃႇၼၼေႃႈ။ ၵမ်းၼႆႉ ၵူၼ်းၽၢၼ်ၼႆႉ ၵဝ်လႆႈၵေႃႈ ပဵၼ်ၸဝ်ႈဝေႇၸႃႇၼႆၼေႃႈ။ ၸဝ်ႈတႃႇၼ ၸဝ်ႈဝေႇယႃႇဝိၸႃႇၼႆႉ မိူၼ်ၵၼ်လႄႈ။ ၸဝ်ႈတႃႇၼၼႆႉ မၼ်းမီးၼႃႈမီးတႃ မၼ်းမီးၸိုဝ်ႈမီးသဵင် မီးၵူၼ်းႁူႉၸၵ်းၼမ် ယွၼ်ႉပိူဝ်ႈမီးငိုၼ်းၼႃႇ မီးၶမ်းၼႆ ၶိုၼ်ႈၵႂႃႇၼိူဝ်ၵျွင်းၼႆ မုၼ်ၸဝ်ႈမႃးလၢတ်ႈတွၼ်ႈတၢင်း ၸဝ်ႈတႃႇၼၼၼ်ႉ။ ဢၼ်ၼၼ်ႉၵေႃႈ ပဵၼ်တႃႇၼ ပေႃႈဢွၵ်ႇၵေႃႉၼႆႉ ဢၼ်ၼၼ်ႉၵေႃႈ တႃႇၼ မႄႈဢွၵ်ႇၵေႃႉၼႆႉၼႆႉ ဢၼ်ၸွမ်းသဝ်ၵျွင်း ၸွမ်းၽႃၵျွင်း ၸွမ်းတမ်ႇတိူင်း ၸွမ်းႁူဝ်ၵျွင်း ပဵၼ်ၸဝ်ႈတႃႇၼသေ ၸဝ်ႈတႃႇၼၼႆႉ ၵၢၼ်ၶိုၼ်ႈၵႂႃႇဢုပ်ႇၸဝ်ႈသြႃႇတေႃႇလႄႈ ၸဝ်ႈဝေႇယႃႇဝိၸႃႇၼႆႉ ဢမ်ႇၸၢင်ႈၵႂႃႇဢုပ်ႇၼႃႇ။ ၵမ်းဝႃႈ လူဝ်ႇၵႂႃႇထွၵ်ႇၵွၵ်းထူဝ်ႇမိူဝ်း ၵမ်းဝႃႈ လူဝ်ႇၵႂႃႇၵၢပ်ႈသွမ်း ၵမ်းဝႃႈ လူဝ်ႇၵႂႃႇႁႃၶဝ်ႈႁႃၽၵ်း ၵမ်းဝႃႈ လူဝ်ႇၵႂႃႇလၢင်ႉဝၢၼ်ႇ ၵမ်းဝႃႈ လူဝ်ႇၵႂႃႇႁပ်ႉၶႅၵ်ႇ တုၵ်ႉၶ ၸဝ်ႈဝေႇယႃႇဝိၸႃႇၼႆႉ ၵေႃႈ ၸဝ်ႈတႃႇၼၼႆႉ မၼ်းတုၵ်ႉၶၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ မၼ်းပိူင်ႈ မၼ်းမႅင်ႇၸၼ်ႉၵၼ်ဝႆႉၸိူင်ႉၼႆ ၵမ်းလဵဝ်ၶႃႈၼႃႇ ၸၢဝ်းပုတ်ႉထႁဝ်းၶႃႈၼႆႉ။ တႄႉဝႃႈ ဢၼ်ၼၼ်ႉတႄႉ တႄႉဝႃႈ ပိူဝ်ႈမၼ်းတိုၵ်ႉၵႂႃႇလၢႆးၼႆႉ တိၵ်းတိၵ်းတႄႉ ၵူၼ်းတႆးႁဝ်း မၼ်းသမ်ႉပဵၼ်ၵူၼ်းႁူၺ်းငၢႆႈ ဢမ်ႇၸႂ်ႈၶႃႈၼႆႉ။ ဢၼ်ၼၼ်ႉတႄႉ ၶႃႈယုၵ်ႉၼႄတူဝ်တႅၵ်ႈဝႃႈၼေႃႈ ၵူဝ်းၵၢင်ႉၶဝ်မႃး ၶဝ်ၵေႃႈၸႂ်ႉသႃႇသၼႃႇၶရိတ်ႉၼႃႇ ဝႃႉမႃး ဝႃႉၶဝ်ၸႂ်ႉသႃႇသၼႃႇၶရိတ်ႉၼႃႇ။ ၵေႃႈတႄႉ ၵမ်းၼႆႉ ပေႃးဝႃႈပိူၼ်ႈႁဵတ်းၼၼ်ၼႆ ပေႃးၶရိတ်ႉၶဝ်ၼႆႉ ၸိူင်ႉၼၼ်ၼႆ ပေႃးသူမႃးႁဵတ်းၸွမ်းသႃႇသၼႃႇႁဝ်းၼႃႇ ပေႃးလုၵ်ႈသူယူႇလီၵိၼ်ဝၢၼ်မႃး ႁဝ်းၸွႆႈဢႃႇ။ ၵူၼ်းၼိုင်ႈသူထူပ်းတၢင်းယၢပ်ႇၼႆ ႁဝ်းသူင်ႇၵူၼ်းဢဝ်မိူဝ်းၸွႆႈဢႃႇ။ ပေႃးသႃႇသၼႃႇပုတ်ႉၼႆႉ ထၢမ်ဝႃႈၸွင်ႇၸွႆႈႁႃႉၼႆ ၸွႆႈလႆႈၸွႆႈဢႃႇ။ မၼ်းၸွႆႈမွၵ်ႈပဵၼ်ၼမ်ႉၸႂ်ၼႆ မၼ်းၸိူင်ႉၶႃႈဝႃႈၼၼ်ႉၼႃႇ ၵႄႈၼႃႇၵေႃႈ ၶဝ်ႈသၢၼ်ၼိုင်ႈထူင် ၽွင်ဝၢၼ်ၼိုင်ႈထူင် ၵိူဝ်ၼိုင်ႈထူင် ၶဝ်ႈပိူၵ်ႇၶဝ်ႈသၢၼ် ၶဝ်ႈပိူၵ်ႇၼမ်ႉပၢင်ႇ ၶဝ်ႈသၢၼ် ၼမ်ႉမၼ်းၼႆႉ ၼိုင်ႈတဝ်ႈၼႆႉ မၼ်းၵမ်ႈၼမ်ၼႆႉ မၼ်းၵၢၼ်လၢႆးၼႆႉၵၼ်ၼႃႇ ငိုၼ်းဢၼ်ၼႆႉၵေႃႈ 4-5 ႁဵင် မၼ်းၵေႃႈ မိုၼ်ႇႁိုဝ် ႁဵတ်းၼႆ ၸွႆႈၵၼ်ၵႂႃႇ။ မၼ်းၸႂ်ႈဝႃႈ ၸွႆႈလၢႆလၢႆပွၵ်ႈၶႃႈလူးၼေႃႈ။ ၶရိတ်ႉၶဝ်ၼႆႉ ပိူၼ်ႈၸိူင်ႉၼႆ ပိူၼ်ႈၸွႆႈၵၼ်ၼႆ ၶရိတ်ႉၶဝ်ၼႆႉ ၶဝ်ၸွႆႈၸိူင်ႉၼႆ လုၵ်ႈသူၼႆႉ ဢဝ်မႃးၶဝ်ႈၼႂ်းႁူင်းႁဵၼ်းႁဝ်းဝႆႉ ၼႆၼႃႇ ပိူၼ်ႈဢဝ်ၸၢင်ႈၶူးသွၼ် မီးၼမ်ႉၵတ်ႉမႃးၵမ်းလဵဝ်ဢႃႇ။ ပေႃးဝႃႈသွၼ်လိၵ်ႈၶႄႇၼႆၵေႃႈ ပိူၼ်ႈဢဝ်ၵူၼ်းၶႄႇၼႆႉ မႃးသွၼ်မၼ်းၵမ်းလဵဝ်၊ ပေႃးသွၼ်ၼႂ်းဢင်းၵိတ်ႉ ပိူၼ်ႈဢဝ်ၵူၼ်းဢင်းၵိတ်ႉ ဢဝ်မႃးသွၼ်မၼ်းၵမ်းလဵဝ်၊ ပေႃးသွၼ်ၵျႃႇပၢၼ်ႇ ပိူၼ်ႈဢဝ်ၵူၼ်းၵျႃႇပၢၼ်ႇ မႃးသွၼ်မၼ်းၵမ်းလဵဝ်။ လုၵ်ႈဢွၼ်ႇၼႆႉ ၶဝ်ႈၵႂႃႇၼႂ်းၼႆႉၼႆႉ ၵေႃႈၺႃးၵူၼ်းမီးပိင်ႇၺႃႇၼမ်ႉၵတ်ႉၼႆ မၼ်းၵေႃႈတေလႆႈပိင်ႇၺႃႇၼမ်ႉၵတ်ႉမႃး။ ၵမ်းၼႆႉ ပေႃးမၼ်းမီးပိင်ႇၺႃႇၼမ်ႉၵတ်ႉယဝ်ႉၼႆ ႁဝ်းမီးၵၢၼ်ဢၼ်ၼႆႉဢႃႇ သူမႃးႁဵတ်းၵၢၼ်ႁဝ်းတီႈၼႆႈတီႈၼႆႈ ႁဝ်းတေၵပ်းသိုပ်ႇပၼ်ၵၢၼ်တီႈၼၼ်ႈတီႈၼႆႈဢႃႇ။ ႁဵတ်းၼႆၵမ်းၼႆႉ ပေႃးၵႂႃႇၸူးသႃႇသၼႃႇပုတ်ႉဢၼ်ၼၼ်ႉ ဢၼ်ႁဝ်းႁဵတ်းပၼ်ၵၢၼ်ဢွၵ်ႇၵူႈဝၼ်းၼႆႉ ၵႂႃႇသဵင်ႈငိုၼ်းဢၼ်ႁဝ်းၵေႃႈ ၼႃႈၵၢၼ်တၢင်းငၢၼ်းၼႆႉ မၼ်းမီးယူႇ ၼႃႈၵၢၼ်ႁဵတ်းလုၵ်ႈၼွင်ႉလုၵ်ႈၸၢင်ႈၼႆႉၼႃႇ မၼ်းဢီးၵၼ် ႁႂ်ႈမၼ်းၶိုၼ်ႈယႂ်ႇ။ ၸင်ႇဝႃႈ ဢၼ်ၼၼ်ႉၼႆႉ ႁဝ်းလီၾၢင်ႉသတိဢဝ်ၼေႃႈ တႆးႁဝ်းၶႃႈၼႆႉ သႃႇသၼႃႇၶရိတ်ႉယၢၼ်ႇၶဝ်ၼႆႉၵေႃႈ ၶဝ်တေဢဝ်လွၵ်းလၢႆးလီၸိူဝ်းၼႆႉၵေႃႈ ၶဝ်ႁူၺ်းသူၼ်းတုမ်ၵႂႃႇၼေႃႈ။ ပေႃးႁဝ်းၶႃႈမႃးတူၺ်းၼႂ်းမိူင်းထႆးၼႆႉတႄႉ ႁဝ်းႁၼ်ၼမ်ၼႃႇယဝ်ႉၼေႃႈ တႆးႁဝ်းၵေႃႈ တႆးႁဝ်းလၢႆသႃႇသၼႃႇပႅတ်ႈၼမ်ၼႃႇ။ ၵမ်းၼႆႉ ပေႃးလၢႆသႃႇသၼႃႇတႆးၼႆႉ ဢမ်ႇပွင်ႇၸႂ် ဢမ်ႇလီၸင်းၵၼ်ၼႆ ၵမ်းၼႆႉၼႃႇ တႄႉတႄႉၼႆႉ ဢမ်ႇလီၸင်းၵၼ် သႃႇသၼႃႇဝႃႈၼႆ မၼ်းၼပ်ႉယမ်သႃႇသၼႃႇပုတ်ႉၵေႃႈယဝ်ႉ မၼ်းလူဝ်ႇမီးသတိ ဝီႇရိယ ၺၢၼ်ႇသေႁဵတ်း ၼပ်ႉထိုဝ်သႃႇသၼႃႇၶရိတ်ႉယၢၼ်ႇၵေႃႈယဝ်ႉ ယႃႇပေၵႂႃႇထၢင်ႇလဵၵ်ႉထၢင်ႇတၢင်ႇသႃႇသၼႃႇ ႁဵတ်းၵႂႃႇၼင်ႇဢဵၼ်ၼင်ႇႁႅင်း ဝႆႉၼၼ်ႉတႄႉ မၼ်းၵေႃႈလီလီ။ ဝၼ်းၼၼ်ႉၼႃႇမႃးၼႆႉ ပေႃးႁဝ်းဢမ်ႇပွင်ႇၸႂ် ႁဝ်းဢမ်ႇႁူႉၼႆ ၵေႃႉၼၼ်ႉၶဝ်ႈသႃႇသၼႃႇမုသလိမ်ႇဝႃႈ မုသလိမ်ႇၼႆႉ ႁဝ်းတေဢမ်ႇမီးၽႂ်ၶဝ်ႈၵေႃႈၼႃႇ မႃးသႃႇသၼႃႇၶရိတ်ႉၼႆႉတႄႉ တႆးႁဝ်းၶဝ်ႈၼမ်ၼႃႇၼေႃႈ။ ပေႃးႁူႉဝႃႈမၼ်းပဵၼ်ၶရိတ်ႉၼႆ ပေႃးၶႂ်ႈဝႃႈတၢင်းၵၼ်ၵေႃႈမီးၼႃႇၼေႃႈ။ တႆးႁဝ်းၸိူဝ်းၼႆႉ မၼ်းပႆႇပွင်ႇၸႂ်လွင်ႈၸိူဝ်းၼႆႉၵေႃႈ တိုၵ်ႉၶိုၼ်ႈၼမ်ၵၼ်ၼေႃႈ။ ယွၼ်ႉၼႆ တၢင်းၼႃႈၼႆႉၼႆႉ ဢၼ်ပဵၼ်ၵူဝ်းၵၢင်ႉၶဝ်မႃးၼႆႉ ဢၼ်ပဵၼ်သိုၵ်းၶႄႇႁၢၼ်ႉၶဝ် သိုၵ်းၵူဝ်းၵၢင်ႉၶဝ်ၼႆႉၼႆႉ ၶဝ်မႃးဝၼ်းတၢင်းၼႃႈၼႆႉၼႆႉ ၶဝ်တေသိမ်းဢဝ်ပႃးၽႅၼ်ႇလိၼ်ႁဝ်း သိမ်းဢဝ်ပႃးၵူၼ်းႁဝ်း ဢဝ်မိုဝ်းမႁႃႇဢမ်းၼၢတ်ႈယူႇတၢင်းလင်ၶဝ် ၼႃႇ။ ၶဝ်တေၼၼ်ႉၵေႃႈ ၵမ်းၼႆႉ ၶဝ်တေယဵၼ်းပဵၼ်ၶိူဝ်းယႂ်ႇဝႃႈ ၶဝ်တေဢူမ်ဢိုၼ်ပိူၼ်ႈၼၼ်ႉၶႃႈၼႃႇ။ ႁဵတ်းသင်လႄႈ ၶႄႇယိင်ႈယႂ်ႇဝၼ်းမိူဝ်ႈၼႆႉၼႆႉ 1400 လၢၼ်ႉၼႆႉ သူၸဝ်ႈၶႃႈ ဝူၼ်ႉတူၺ်းၶႃႈလူး ၶႄႇၶိူဝ်းလဵဝ်ႁႃႉ ဢမ်ႇၸႂ်ႈ။ ၶႄႇၼႆႉ ၵႂႃႇၼႂ်းမိူင်းတႆးၼႆႉ မီးၵူႈဝၢၼ်ႈၶႃႈ ၼႃႇ။ ၵူၺ်းၵႃႈ တႆးၼႆႉ ၵႂႃႇၼႂ်းမိူင်းၶႄႇၼႆႉ ပေႃးထႅဝ်ဝၢၼ်ႈၼွၵ်ႈၼႆႉ ၶႂ်ႈဝႃႈမီးၵူႈဝၢၼ်ႈ ၼႃႇ။ တႆးၼႆႉ ဢမ်ႇၸႂ်ႈဢေႇဢေႃႈၶႃႈ။ ၵူၺ်းၵႃႈ တႆးႁဝ်းဢမ်ႇဢိုၼ်ပိူၼ်ႈ တႆးႁဝ်းၵႂႃႇယဵၼ်း ၶႄႇသမ်ႉဢိုၼ်ၶႃႈ။ ဝၢၼ်ႈၼႆႉ ဝၢၼ်ႈတႆးၼႆႉ ၶႄႇမႃးယူႇသၢမ်ၵေႃႉၼႆႉ ပေႃးၸူဝ်ႈ မိူဝ်ႈၸူဝ်ႈၶဝ်လႆႈပႆႇယဵၼ်း ပေႃးၸူဝ်ႈလုၵ်ႈၸူဝ်ႈလၢၼ်မႃးတႄႉ ၶဝ်တင်ႈႁူင်းႁဵၼ်းၶႄႇလင် သွၼ်လုၵ်ႈဢွၼ်ႇႁဝ်းလၢတ်ႈၵႂၢမ်းၶႄႇ လိူၼ်ၵိၼ်လိူၼ်လူႇပီမႂ်ႇၶဝ်မႃးၵေႃႈ ၶူဝ်းၶႄႇ။ ၵမ်းၼႆႉ တၢင်းလူႇတၢင်းတၢၼ်းၶဝ် လိၵ်ႈၶႄႇ ၶဵင်ႇၽိၼ်ႇဝႆႉၼႂ်းႁိူၼ်းၼႆႉ ႁင်းၽႂ်မၼ်းၼႃႇ ၵမ်းၼႆႉ ၼႃႇ။ တူဝ်လိၵ်ႈလႅင်လႅင် ပႃႈၼႃႈၽၵ်းတူ ႁင်းၽႂ်မၼ်းၼႃႇ ၵမ်းၼႆႉ ၼႃႇ။ ဢၼ်ၼႆႉ ၶႄႇၶဝ်ၼႆႉ ၶဝ်လႆႈႁဵတ်းၸိူင်ႉၼႆ။ ဝၼ်းမိူဝ်းၼႃႈမႃး ဢေႃႈ ပေႃးႁဝ်းၸႂ်ႉၼႅဝ်းတၢင်းၶႄႇၼႆႉ ႁဝ်းမၢၵ်ႈမီးယူႇၼႆႉ ၽြႃးၶွင်ၶႄႇၶဝ်ၼႆႉ ၸွႆႈႁဝ်းလူးၼႆႉ။ ၵမ်းၼႆႉ တႆးႁဝ်းၼႆႉ တေယုမ်ႇၸိူင်ႉၼၼ်ၼႃႇ ယွၼ်ႉပိူဝ်ႈၼႆ မၼ်းၸႂ်ႈတႄႉ မၼ်းၸႂ်ႈၽြႃးမႃးၸွႆႈလူး မၼ်းၸႂ်ႈထေႇဝတႃႇမႃး ပႃးလႆႈမႃးၸွႆႈ မၼ်းပဵၼ်ယွၼ်ႉပိူဝ်ႈလၢႆးဝူၼ်ႉ လၢႆးႁဵတ်း လၢႆးၵႅမ်ႇ လၢႆးၺၢၼ်ႇႁဝ်း မၼ်းၸွႆႈႁဝ်းၼႆလႄႈ မၼ်းၶိုၼ်ႈယႂ်ႇ။ ၶႄႇၶဝ်ၼႆႉ ၵမ်ႈၼမ်ၼႆႉ ၶဝ်ဢမ်ႇဝူၼ်ႉတႃႇပဵၼ်လုၵ်ႈၼွင်ႉၶဝ်လူး ၶဝ်ဝူၼ်ႉတႃႇတေပဵၼ် ပေႃႈလဵင်ႉမႄႈလဵင်ႉလႄႈ တီႈဢေႇသုတ်းမၼ်းၵေႃႈ ၶဝ်ဝူၼ်ႉတႃႇတေၵႃႉ တႃႇတေၶၢႆ ၶႄႇၶဝ်ၼႆႉၼႃႇ။ တႆးႁဝ်းၼႆႉ ဢမ်ႇၸႂ်ႈ ၼႂ်းတႆးႁဝ်းၼႆႉ ၵမ်ႈၼမ်ၼႆႉ မၼ်းဢမ်ႇၸႂ်ႈဝူၼ်ႉၸိူင်ႉၼၼ် ဝူၼ်ႉဝႃႈ ပေႃးၵဝ်ႁဵၼ်းလိၵ်ႈယဝ်ႉဢႃႈ ၵဝ်တေၵႂႃႇႁဵတ်းလုၵ်ႈၼွင်ႉၽႂ် ၵဝ်ၵေႃႈတေႁဵတ်းၵုမ်ႇပၼီႇလႂ် ၵဝ်တေၵႂႃႇႁဵတ်းလုၵ်ႈၼွင်ႉတီႈလႂ် မၼ်းဝူၼ်ႉပဵၼ်လုၵ်ႈၼွင်ႉၵမ်ႈၼမ်။ ၶႄႇၶဝ်ၼႆႉ ဝူၼ်ႉတႃႇတေပဵၼ်ပေႃႈလဵင်ႉမႄႈလဵင်ႉ ပေႃႈလဵင်ႉမႄႈလဵင်ႉ။ ဢၼ်ၼႆႉဝႃႈ ၼႅဝ်းတၢင်းမၼ်းၵၢၼ် ၼႅဝ်းတၢင်းပၢႆးဝူၼ်ႉၼႃႇၶႃႈၼေႃႈ။ ၶႄႇၶဝ်ၼႆႉ မိူဝ်ႈၶဝ်ၵေႃႉလဵၵ်ႉႁႃပိင်ႇၺႃႇ ၽိူဝ်ႇၶဝ်ၵေႃႉယႂ်ႇမႃးႁႃငိုၼ်း တႆးႁဝ်းသမ်ႉ မိူဝ်ႈၵေႃႉလဵၵ်ႉ ပိင်ႇၺႃႇႁဝ်းၼၼ်ႉၵေႃႈ ႁူႉဝႃႈသွၼ်ၵူၺ်းၼႃႇ ၵႂႃႇသွၼ်ဢဝ်တၢင်းမေႃၵူၺ်း ၵူၺ်းၵႃႈဢမ်ႇဢဝ်တၢင်းႁူႉ ၼႃႇ။ တၢင်းမေႃၸိူင်ႉဢႃႈ ပိူၼ်ႈၸႂ်ႉတႅမ်ႈလိၵ်ႈမၢၼ်ႈတႅမ်ႈလႆႈ ပိူၼ်ႈၸႂ်ႉတႅမ်ႈလိၵ်ႈထႆးတႅမ်ႈလႆႈ ပိူၼ်ႈၸႂ်ႉလၢတ်ႈၵႂၢမ်းမၢၼ်ႈလၢတ်ႈလႆႈ ပိူၼ်ႈၸႂ်ႉလၢတ်ႈၵႂၢမ်းထႆးလၢတ်ႈလႆႈ မၼ်းဢဝ်တၢင်းမေႃၵူၺ်း။ ၵူၺ်းၵႃႈ တၢင်းႁူႉတႃႇတေမႃးၸႂ်ႉထိုင်ၼႂ်းၽဝၸၢတ်ႈပၢၼ်မၼ်းၼႃႇ ဢမ်ႇမီးဢဝ်ၵမ်းလိုၼ်းၼႆႉ ႁဵတ်းမႃး ပၢႆလိုမ်းပၢႆၵႂၢမ်းတႆးလိၵ်ႈတႆးထႅင်ႈၼႆႉ။ တႆးႁဝ်းပဵၼ်ၸိူင်ႉၼႆၼမ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ႁဝ်းၵႂႃႇဢဝ်တၢင်းႁူႉတီႈ ႁဝ်းၵႂႃႇဢဝ်တၢင်းမေႃတီႈပိူၼ်ႈ ၵူၺ်းၵႃႈ ႁဝ်းဢမ်ႇပႃးတၢင်းႁူႉၼႃႇ။ ပေႃးဢမ်ႇပႃးတၢင်းႁူႉၼႆ ႁဝ်းမေႃမႃးၵေႃႈ ႁဝ်းဢမ်ႇမေႃၸႂ်ႉၼႃႇ ၼႃႇ။ ပေႃးဢမ်ႇၸႂ်ႉႁဵတ်း ၸွင်ႇၵႆႉမေႃႁဵတ်းၼႃႇ။ ၸင်ႇဝႃႈ ဢၼ်ၼႆႉမေႃဢဝ်တၢင်းမေႃပိူၼ်ႈၼႃႇ လၢႆပိူၼ်ႈသွၼ်မႃးႁဝ်းလိၵ်ႈမၢၼ်ႈၼႃႇ ႁဝ်းၵေႃႈမေႃလိၵ်ႈမၢၼ်ႈ သွၼ်ႁဝ်းၵႂၢမ်းမၢၼ်ႈ ႁဝ်းၵေႃႈမေႃၵႂၢမ်းမၢၼ်ႈ သွၼ်ႁဝ်းလိၵ်ႈထႆး ႁဝ်းၵေႃႈမေႃလိၵ်ႈထႆး သွၼ်ႁဝ်းလိၵ်ႈၶႄႇ ႁဝ်းၵေႃႈမေႃလိၵ်ႈၶႄႇ။ ၵူၺ်းၵႃႈ ႁဝ်းမေႃလိၵ်ႈမၢၼ်ႈၵေႃႈ ယဵၼ်းပဵၼ်မၢၼ်ႈ၊ မေႃလိၵ်ႈၶႄႇၵေႃႈ ယဵၼ်းပဵၼ်ၶႄႇ၊ မေႃလိၵ်ႈထႆး ၵႂၢမ်းထႆး ယဵၼ်းပဵၼ်ထႆးၼႆ။ တႄႇဝႃႈၸိူင်ႉၼႆ ၸင်ႇဝႃႈ ႁဝ်းဢဝ်တၢင်းမေႃၵူၺ်း ႁဝ်းဢမ်ႇဢဝ်တၢင်းႁူႉ။ ပေႃးဢဝ်တၢင်းႁူႉတႄႉ ႁဝ်းမေႃလိၵ်ႈၵႂၢမ်းပိူၼ်ႈ ၼမ်တၢၼ်ႇႁိုဝ်လီတၢၼ်ႇၼၼ်ႉ ၵူၺ်းၵႃႈ လိၵ်ႈလၢႆးၵႂၢမ်းလၢတ်ႈၸဝ်ႈၵဝ်ႇ ဢၼ်ၼၼ်ႉလႄႈ တိုၼ်းတေဢမ်ႇလႆႈလိုမ်း တိုၼ်းတေဢမ်ႇလႆႈပႅတ်ႈ တိုၼ်းတေလႆႈၸႂ်ႉ။ ၼင်ႇႁိုဝ်မၼ်းတေၽႄႈ တိုၼ်းလူဝ်ႇလႆႈၶတ်းၸႂ်။ ၼင်ႇႁိုဝ်တၢင်ႇၸၢဝ်းၶိူဝ်း ပေႃးတေၶႂ်ႈႁဵၼ်းႁူႉၶႂ်ႈမေႃ တႆးႁဝ်းၵေႃႈ လူဝ်ႇႁႃပိုၼ်ၽႄႈ ႁႂ်ႈတၢင်ႇၸၢဝ်းၶိူဝ်း ပေႃးႁၼ်တီႈၸႂ်ႉမၼ်း။ ဢၼ်ၼၼ်ႉတႄႉ ပိူၼ်ႈတေႁွင်ႉဝႃႈ တၢင်းမေႃၵေႃႈႁဝ်းဢဝ် တၢင်းႁူႉၵေႃႈႁဝ်းဢဝ်ၼႆ။ ၵမ်ႈၼမ်တႄႉ တႆးႁဝ်းတႄႉ တေၵႂႃႇဢဝ်တၢင်းမေႃပိူၼ်ႈၵေႃႈ ဢမ်ႇပေႃးဢဝ်တၢင်းႁူႉပိူၼ်ႈၼႃႇၶႃႈၼေႃႈ။ တၢင်းႁူႉၵေႃႈ ဢမ်ႇပေႃးဢမ်ႇၸၢင်ႈဢဝ်ပၼ်ပိူၼ်ႈၼႃႇ၊ တၢင်းႁူႉပိူၼ်ႈၵေႃႈ ဢမ်ႇဢဝ် ဢဝ်တၢင်းမေႃပိူၼ်ႈမႃး မေႃႁဵတ်းမေႃသၢင်ႈၵူၺ်းၼႃႇ။ ၵူၺ်းၵႃႈ ဢမ်ႇမေႃဝူၼ်ႉ ဢမ်ႇမေႃသွၼ် ဢၼ်ၼႆႉ ႁဝ်းမီးၼမ်ၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ၼႂ်းတႆးႁဝ်းၶႃႈၼႆႉ တၢင်းၼႃႈၼႆႉၼႆႉ ဢၼ်လွၵ်းလၢႆးဢူမ်ဢိုၼ်ၵၼ်ၼႆႉၼႆႉ ဢၼ်လႂ်တီႈပိူၼ်ႈဢဝ်ငိုၼ်းသိုဝ်ႉလႆႈၼႆႉ ပိူၼ်ႈတေဢဝ်ငိုၼ်းသိုဝ်ႉဢႃႈ။ တူၺ်းၶႃႈ မိူၼ်ၸိူင်ႉၼင်ႇ ၼၢင်းယိင်းတႆး ဢၼ်ႁၢင်ႈလီႁၢင်ႈလဝ်းၼေႃႈ ဢႃႇယု 18 19 ပိူၼ်ႈဢဝ်ငိုၼ်းသိုဝ်ႉဝႆႉထႃႈလူး။ ဢၼ်ယူႇၸမ်မိူင်းၶႄႇၵေႃႈ ပေႃးလႆႈၽူဝ်ၶႄႇၼႆ သၢၵ်ႈသႃႇမႃးၼႆႉ ပေႃးဢဝ်ၽူဝ်တႆး ဢမ်ႇၶီႈလဝ်ႈၶီႈယႃႈ မၢင်ၵေႃႉ ပၢႆၸၢင်ႈၽိတ်းလုၵ်ႈၽိတ်းမေး ႁဵတ်းၼႆၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ ဢမ်ႇၸၢင်ႈဢဝ်တႆးၶႃႈၼႃႇ။ ဝႃႈပိူၼ်ႈၼၼ်ႉ လွၵ်းလၢႆးဢူမ်ဢိုၼ်ၼႃႇ။ ၵမ်းၼႆႉ ပိူၼ်ႈၵေႃႈဢဝ်ၽူဝ်ၶႄႇ လုၵ်ႈၵိူတ်ႇမႃး ပဵၼ်ၶႄႇထႅင်ႈႁိုဝ် လၢတ်ႈၵႂၢမ်းၶႄႇ ၸိူဝ်းၸိူဝ်း ၵႂၢမ်းတႆး ဢမ်ႇမေႃလၢတ်ႈၵေႃႈ မီးၼမ်ၶႃႈၼႃႇ။ ပိူၼ်ႈၵေႃႈဢဝ်ၽူဝ်ထႆး လုၵ်ႈၵေႃႈၵိူတ်ႇမႃးပဵၼ်ထႆး လၢတ်ႈၵႂၢမ်းထႆး ၵႂၢမ်းတႆးဢမ်ႇလၢတ်ႈ မေႃလၢတ်ႈဢႃႈ။ ၵမ်းၼႆႉ ပိူၼ်ႈၵေႃႈဢဝ်ၽူဝ်မၢၼ်ႈ သမ်ႉလၢတ်ႈၵႂၢမ်းမၢၼ်ႈ လုၵ်ႈၵေႃႈသမ်ႉဢမ်ႇလၢတ်ႈၵႂၢမ်းတႆး သမ်ႉဢဝ်ၵႂၢမ်းမၢၼ်ႈၼႆၵေႃႈ ႁႆႈသႂ်ႇသႂ်ႇမႃး မၢၵ်ႇၶိူဝ်သူမ်ႈၼႆႉ မေႃလၢတ်ႈဢႃႈၼႃႇ မႃၶဝ်ႈသူၼ်ၼႆႉ ဢဝ်ၵမ်းလိုၼ်းမႃး။ ဢၼ်ၸိူဝ်းၼႆႉ တႆးႁဝ်းၶႃႈ ထူပ်းမႃးၼႆႉ တင်းၼႃႈၼႆႉ ႁဝ်းတေထူပ်းတင်းၼမ်ဢႃႈၼေႃႈ။ ဢၼ်ၸိူဝ်းၶိူဝ်းတႆးႁဝ်းၶႃႈ ထူပ်းယူႇၼႆႉၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈႁိမ် ၼမ်ႉတီႈၵိၼ် လိၼ်တီႈယူႇၵၼ် ပိူၼ်ႈႁိမ်ၵၼ်ၸိူင်ႉၼႆ။ ၵမ်းၼႆႉ ႁိမ်ၵၼ်ၸိူင်ႉၼႆၼႆႉ ပိူၼ်ႈၸႂ်ႈဝႃႈ ဢဝ်လွၵ်းလၢႆး ဢဝ်သိုၵ်းမႄႈလဵဝ်ၵၼ်ၵႃႈၼႃႇ။ ပိူၼ်ႈတေဢဝ် ပေႃးသိုၵ်းယိုတ်းလႆႈယဝ်ႉၼႆ ပိူၼ်ႈလႆႈတင်းဝဵင်းဢႃႈ၊ ပိူၼ်ႈလႆႈတင်းဝဵင်းဢႃႈၼႆ ပေႃးသူယူႇၼႂ်းၼႃႈတီႈႁဝ်းၼႆ ႁဝ်းတေပၼ်လွင်ႈၵတ်းယဵၼ် လွင်ႈထၢင်ႇႁၢင်ႈ လွင်ႈၶိုၼ်ႈယႂ်ႇ။ ၵမ်းၼႆႉ ပေႃးႁဝ်းဢမ်ႇလၵ်းလႅမ်ၵေႃႈ ပိူၼ်ႈတေဢဝ်ႁဝ်းၼႆႉ ပဵၼ်ၶိူင်ႈမိုဝ်း တႃႇႁႃငိုၼ်းပၼ်ပိူၼ်ႈၼႃႇ။ သူႁဵတ်းႁႆႈ သူႁဵတ်းၼႃး သူမႃးသၢင်ႈၶွၼ်ႇ သူႁႃငိုၼ်း သူႁႃၶမ်းမႃးသၢင်ႈၶွၼ်ႇ လုၵ်ႈဢွၼ်ႇသူၵိူတ်ႇမႃးႁဵတ်းသိုၵ်း ပေႃးလူဝ်ႇတိုၵ်း ႁဝ်းပႆႇႁူမ်ႇလူမ်ႈပၼ်ၼႃႈတီႈ တီႈယူႇႁဝ်း ၵူၺ်းၵႃႈ ပေႃးၵူၼ်းသူမႃး ႁဝ်းပႆယိုဝ်းပႅတ်ႈ ဢဝ်ၵူၼ်းႁဝ်းၼႆႉ ၶိုၼ်းပဵၼ်ႁူဝ်ပၼ်ပိူၼ်ႈၼႃႇ။ ဢဝ်တီႈႁိူၼ်းတီႈယေးႁဝ်းၼႆႉ ပဵၼ်တီႈႁဵတ်းၵိၼ်ၶွင်ပိူၼ်ႈထႅင်ႈ ႁဵတ်းႁႆႈႁဵတ်းမႃး ႁဝ်းလႆႈၶိုၼ်းလႆႈႁဵတ်းပၼ်ပိူၼ်ႈထႅင်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်ၼႆႉ ပၢႆးဝူၼ်ႉတႆးႁဝ်းၶႃႈ မၼ်း ၶွင်ၵူႈၵေႃႉ လၢႆလၢႆၵေႃႉ ၸိူဝ်းမီးလုၵ်ႈၸၢႆးမိူၼ်ၵၼ် ယၢမ်ႈဢႃႈၼႃႇ ယၢမ်ႈဢႃႈၵေႃႈ ၵမ်းၼႆႉ ႁဝ်းၵႂႃႇႁၼ်လုၵ်ႈပိူၼ်ႈလႆႈႁဵတ်း လုၵ်ႈႁဝ်းဢမ်ႇလႆႈႁဵတ်းဢႃႈ ၵမ်း ပိူၼ်ႈၵႂႃႇၵျေႃႇၵႂႃႇသိုဝ်ႉ ပိူၼ်ႈၵႂႃႇၶီႇသႂ်ႇၶူဝ်းမႂ်ႇ ၶူဝ်းလဵင်းမႂ်ႇၼႆ သင်လွင်ႈၼႆ ၼုင်ႈၶူဝ်းမႂ်ႇလဵင်းမႂ်ႇ ၵမ်းၼႆႉ လုၵ်ႈၸၢႆးႁဝ်းဢမ်ႇလႆႈသႂ်ႇၸိူင်ႉပိူၼ်ႈၼႆ ၸႂ်လဵၵ်ႉၸႂ်ၼွႆႉၼႃႇ ၵမ်းၼၼ်ႉၼႃႇ ၸႂ်လဵၵ်ႉၸႂ်ၼွႆႉ ၵမ်းၼႆႉဝႃႈ ပေႃႈၵေႃႈၼႆႉ ဢမ်ႇႁၵ်ႉၵေႃႈလူင် မႄႈၵေႃႈၼႆႉ ဢမ်ႇႁၵ်ႉၵေႃႈလူင် တႄႉတႄႉၼႆႉ ပေႃႈမႄႈမၼ်းဢမ်ႇႁၵ်ႉ မၼ်းဢမ်ႇၸႂ်ႈၵေႃႈ မၼ်းႁၵ်ႉၵေႃႈ မၢင်ၵေႃႉၼႆႉ ႁဝ်းပႆႇမီးငိုၼ်းဢိူဝ်ႈ လုၵ်ႈဢိူၺ်း ႁဝ်းပႆႇမီးငိုၼ်းဢိူဝ်ႈ လုၵ်ႈဢိူၺ်းၼႆ လုၵ်ႈဢွၼ်ႇၼႆႉ မၼ်းပွင်ႇၸႂ်ၶႃႈၼေႃႈ ယွၼ်ႉဝႃႈ ၵူၼ်းတင်းၼမ်ႁဵတ်းဢဝ်ၼႃႇ ၵမ်းၼႆႉ တူၵ်းမႆႈပေႃႈမႄႈၵေႃႈလႆႈႁဵတ်းဢဝ် ၵမ်းၼႆႉ မီးသင်ၵေႃႈႁၵ်ႉ ၵမ်းလိုၼ်းမႃး ပေႃးၵူၼ်းမီးၵေႃႈ ပီႈၼွင်ႉၼမ်ၼၼ်ႉၼႃႇၼေႃႈ၊ ပေႃးၵူၼ်းၽၢၼ်ၵေႃႈ ပီႈၼွင်ႉပေႃးၼမ်ၼၼ်ႉၼႃႇ။ ၵမ်းၼႆႉ ၽိူဝ်ႇႁဵတ်းပွႆးလွင်ႈမႃးၼႆႉ ပေႃးပီႈၼွင်ႉမႃးၼမ်ၵေႃႈ ၵဵဝ်ႇ ၸူမ်းလဵင်ႉ သဵင်ႈငိုၼ်းႁူဝ်ပၢၵ်ႇသႅၼ်မၼ်းၼႃႇ။ ပေႃးပီႈၼွင်ႉပေႃးမႃးၼမ်ၵေႃႈ ဢလူဝ်း ႁိူၺ်း ၵဝ်ၼၼ်ႉ မီးပီႈမီးၼွင်ႉၼႆၼႆႉ ႁဝ်းႁဵတ်းသင်လွင်ႈၵေႃႈ ပိူၼ်ႈမႃးလူမႃးၸႂ်ႉဢဝ် သႃႇသေဝႃႈ ၵူၼ်းၽၢၼ်ၼႆႉ ပၢႆၸႂ်လဵၵ်ႉၸွမ်းလုၵ်ႈလၢၼ်ထႅင်ႈၼႆၼႃႇ။ ၵမ်းၼႆႉ ပေႃးယဝ်ႉၵႂႃႇၼႆ ပေႃးယဝ်ႉ ဢဝ်ၵမ်းၼႆႉ လူဝ်ႇၼပ်ႉလူဝ်ႇတွၵ်ႇဢဝ် လူဝ်ႇသွၼ်ဢဝ်ၵမ်းၼႆႉ ၵဝ်ၵေႃႈဢဝ်ငိုၼ်းတီႈၼႆႈမႃး ၵဝ်ၵေႃႈဢဝ်တီႈၼၼ်ႈမႃး ၼပ်ႉဢဝ်ၵမ်းၼႆႉ ၽိူဝ်ႇမႃးတူၺ်း ဢၼ်ၼႆႉၵေႃႈ ႁႃလူဝ်ႇတႅၼ်း ဢၼ်ၼႆႉၵေႃႈ ႁႃလူဝ်ႇတႅၼ်းၼႆ ၵမ်းၼႆႉ ၽူဝ်ၵေႃႈ သမ်ႉဝႃႈ ဝူၼ်ႉသမ်ႉမႃးသင်မႃး ၵဝ်ႁိူဝ်ႉၼႃႇ ႁဵတ်းပွႆးၼႆၵေႃႈ ၵဝ်လႄႇၵမ်းၼႆႉ ႁၢႆၸိပ်းႁၢႆသွႆႈၵႂႃႇ။ မေးၼႆႉ တိုၵ်ႉဝူၼ်ႉလွင်ႈၶိူဝ်းငိုၼ်းၶိူဝ်းတွင်းဢႃႈၼႃႇ တိုၵ်ႉဝူၼ်ႉလွင်ႈၶိူဝ်းသင်လွင်းမၼ်းဢႃႈ။ ၽူဝ်ၼႆႉ ႁၢႆလၢႆၵႂႃႇ ၵမ်းၼႆႉ ႁႅင်း ဢမ်ႇၶႂ်ႈဝူၼ်ႉၼမ်ဢႃႈ ၵႂႃႇၵိၼ်ယႃႈမႃး ၵမ်းၼႆႉၼႃႇ မၢင်ၵေႃႉၵိၼ်လဝ်ႈမႃး ၵမ်းၼႆႉ ၽိတ်းၵၼ်။ ၵမ်းၼႆႉ ၽႅၼ်တၢၼ်ႇပိူၼ်ႈမႃး ပိူၼ်ႈမႃး ပိူၼ်ႈတၢၼ်ႇ ၶၢဝ်းပိူၼ်ႈမႃး မႃး ၶၢဝ်းပိူၼ်ႈၵႂႃႇ ၵႂႃႇ ၶၢဝ်းပိူၼ်ႈႁဵတ်း ႁဵတ်း ၶၢဝ်းပိူၼ်ႈလုၵ်ႉ လုၵ်ႉ ၶၢဝ်းပိူၼ်ႈၼွၼ်း ၼွၼ်းၼႆႉ မေးလႃႇ ၵမ်းၼႆႉ ပေႃးမေးလႃႇ ၵမ်းၼႆႉ ၸႂ်လမ်တေႃးသမႃႇၼၶိုၼ်ႈႁူဝ် ၽိတ်းၵၼ် ဝၢႆးပွႆးမႃး ၵမ်းၼႆႉ ၽူဝ်မေးမၢင်ၵၼ် ၵမ်းၼႆႉ သႂ်ႇမႃး ၵဝ်ၵႂႃႇမိူင်းထႆးဢႃႈ ၼႃႇ ပေႃးမီးလုၵ်ႈၵေႃႈ ဢဝ်လုၵ်ႈၵေႃႈ ဝႆႉပၼ်ပေႃႈပၼ်မႄႈ ႁႂ်ႈႁႃမိူင်း ၵႂႃႇမိူင်းထႆးဢႃႈ။ ၵမ်းၼႆႉ ၽူဝ်ယူႇႁိူၼ်း ၵိၼ်လဝ်ႈ သူႇယႃႈ ယႃႈမႃႉယႃႈလမ် ပေႃးပဵၼ်ၵၢၼ်ပဵၼ်ငၢၼ်း။ ၵမ်းလိုၼ်းမႃး ၵႂႃႇလႂ်ၵေႃႈ ပိူၼ်ႈပေႃးလူဝ်ႇၵေႃႈ ၼႆ ပေႃးမၵ်ႉဢႃႈ ၼႃႇ။ မေးသွင်ႇမိူင်းထႆးဝႆႉ ၵမ်းၼႆႉ ၽူဝ်ပၢႆႈၸွမ်းထႅင်ႈၼေႃႈ ၸွမ်းၶႂ်ႈႁႃမေး ၵမ်းၼႆႉ ပေႃးမေးၵႂႃႇၺၢၼ်ႇမႂ်ႇၵေႃႈယဝ်ႉဢႃႈ။ ႁဵတ်းၼႆ တႄႉဝႃႈ ၵမ်းလိုၼ်းၶိုၼ်း ၵမ်းလိုၼ်းသုတ်းမႃးၼႆႉ လုၵ်ႈလၢၼ်ၼႆႉ ဢဝ်ပၼ်ပေႃႈမႄႈထဝ်ႈထႅင်ႈ ၵမ်းၼႆႉ ပေႃးပေႃႈမႄႈထဝ်ႈၵေႃႈ လုၵ်ႈၶိုၵ်ႉၵေႃႈ ၵမ်းတွၼ်ႈၼိုင်ႈလဵင်ႉဝႃႈ ၵမ်းပေႃႈမႄႈထဝ်ႈမႃးယွၼ်းငိုၼ်း ၵမ်းပေႃႈမႄႈထဝ်ႈမႃးယွၼ်းငိုၼ်း ပေႃးၼၼ်ၵေႃႈ ဢဝ်လုၵ်ႈႁဝ်းမႃးႁႂ်ႈ မႃးယူႇတၢင်းၼႆႉလႃႈ ႁဵတ်းၼႆ ႁႂ်ႈမႃးပၼ်လုၵ်ႈၵမ်းၼႆႉ။ ၵမ်းၼႆႉ ၵူၼ်းထဝ်ႈဝႃႈ မီးလၢၼ်ႁဝ်းၵေႃႈ ဢမ်ႇၵျေႃႇမႂ်း လၢၼ်ႁဝ်းၵေႃႈၵႂႃႇ ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈလၢၼ် ၼႆႉ။ ပေႃးၼၼ်ၵေႃႈ မႃးလႄႈ မႃးမိူင်းထႆးလႄႈ သႂ်ႇမႃး ႁႂ်ႈမႃး မိူဝ်ႈၸဝ်ႉၼႆႉ မႃးမႄႈငႆႈ သႂ်ႇမႃးပေႃႈ ႁႄႉမႃးပႃးလုၵ်ႈၵမ်းၼႆႉ။ လုၵ်ႈမႃးၵမ်းၼႆႉ ၵူၼ်းထဝ်ႈယူႇၵိုတ်းဢဝ်သွင်ထဝ်ႈ ႁႅင်းၵႂႃႇႁေႃႈဝူဝ်းႁေႃႈၵႂၢႆးၵေႃႈ ဢမ်ႇပေႃးမီး ႁႅင်းသွမ်ႈႁႆႈသွမ်ႈၼႃးၵေႃႈ ဢမ်ႇမီး ၶဝ်ႈမိူင်းထႆးယဝ်ႉ ႁဵတ်းၼႆၵေႃႈမီးဢႃႈၼႃႇ။ တႆးႁဝ်းၶႃႈၼႆႉၼႆႉ ႁဝ်းဢဝ်ၶၢဝ်းယၢမ်းဢၼ်ႁဝ်းမီးၼႆႉ ဢဝ်ငိုၼ်းႁဝ်းမီးၼၼ်ႉၼႃႇ ဢဝ်သဵင်ႈၵႂႃႇၸွမ်း တၢင်းၵျေႃႇလေႃးၵီႇႁဝ်းၶႃႈၼၼ်ႉ တႄႉတႄႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးတႆးႁဝ်းၶႃႈ ဝၼ်းတၢင်းၼႃႈၵေႃႈ ႁဝ်းဝႃႈၼေႃႈ ဢၼ်ၼၼ်ႉတႄႉ ႁဝ်းၶႃႈဢမ်ႇလႆႈမႃးသဵၼ်ႈၼႄၵေႃႈ ၸွင်ႇမၼ်းၸႂ်ႈတႄႉ ဢမ်ႇၸႂ်ႈတႄႉၼၼ်ႉၼႃႇ ယူႇတီႈႁဝ်းၶႃႈႁၼ်ယူႇတႂ်ႈတႃၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈၵေႃႈ ယၢမ်ႈဝႃႈ လွင်ႈသင်လွင်းၼႆႉ ႁဝ်းၶႃႈႁူႉလီမႃး ႁဝ်းၶႃႈႁဵတ်းမႃး ၸဵမ်မိူဝ်ႈ 20 ပီပူၼ်ႉမႃးၶႃႈလႄႈ ႁဝ်းၶႃႈႁဵတ်းပွႆးသင်လွင်းၼႆႉ ႁဝ်းၶႃႈယၢမ်ႈႁဵတ်းသင်လွင်းမႃး 30 ပီပူၼ်ႉမႃးၶႃႈ ဝႃႈၸိူင်ႉၼၼ်ၼေႃႈ မွၵ်ႈ 30 ပီပူၼ်ႉမႃးဝႃႈ ႁဝ်းၶႃႈလႆႈပဵၼ်သင်လွင်းမႃးၼေႃႈ။ ႁဝ်းႁဵတ်းသင်လွင်းၼႆႉ ႁဝ်းဢမ်ႇႁူႉလႆႈ မိူဝ်ႈႁဝ်းဢမ်ႇပႆႇလႆႈႁဵတ်းတႄႉ ႁဝ်းႁၼ်ပိူၼ်ႈႁဵတ်း ႁဝ်းၶႂ်ႈ ႁဝ်းၶႂ်ႈၵျေႃႇ ႁဝ်းႁၼ်ပိူၼ်ႈၶီႇၶေႃး ၶႂ်ႈၶီႇ ၵႂႃႇလႂ် ပိူၼ်ႈဢဝ်သႂ်ႇၶေႃးလွင်းၵႂႃႇ ႁဝ်းၵေႃႈၶႂ်ႈၵႂႃႇ ၶႂ်ႈၼုင်ႈၶူဝ်းမႂ်ႇလဵင်ႉမႂ်ႇ ပေႃးလႆႈပဵၼ်မႃးတႄႉတႄႉ မၼ်းၵျေႃႇ ယွၼ်ႉမႃး ၵၢင်ၼႂ်ၶႂ်ႈလုၵ်ႉမႃး သင်လွင်းၼႆႉ ဢမ်ႇၶႂ်ႈတိုၼ်ႇလူး တိုၵ်ႉမႅၼ်ႈၽွင်းၶႂ်ႈၼွၼ်းၼႃႇၼေႃႈ။ ပေႃးသၢၼ်မႄႈသၢၼ် လုၵ်ႉႁႂ်ႈသင်လွင်းၼႃႇ ပုၵ်းမႃး လၢင်ႉၼႃႈလၢင်ႉတႃ တႃၼွၼ်းဢဝ်တိုၵ်ႉၵုမ်ႈၶိုၼ်ႈ ၵုမ်ႈၶိုၼ်ႈ ၵမ်းၼႆႉ ႁႆႈမၼ်းဝႃႈ တၼၶႃႈ ႁႆႈမၼ်းၵေႃႈ ႁူဝ်မၼ်းၼႆႉ ဝူၼ်ႉမိူၼ်ၶူဝ်တူဝ် ၼႃႈမၼ်းၵေႃႈ တႃမုၼ်ႈဢွၵ်ႇမႃး သင်ဝႃႈ တၢၼ်ႇမႅင်းၵူဝ်တဝ်ႇမႃး သႂ်ႇမႃးၼႆၵေႃႈမႃး ၵႂႃႇၶီႇသင်လွင်းၵေႃႈမႃး ပေႃႈသၢၼ်ႁဝ်းၵေႃႈ မဝ်းလဝ်ႈမႃး မႃးၶီႇၶေႃးတႄႉၼႆ ဢလႃး ၵူၼ်းၼမ်ႉၸဵပ်းၼႃႇ ပေႃးလဵပ်ႈသင်လွင်း လဵပ်ႈၵႆၼႃႇ ၶႃႈလူးၼေႃႈ မိူဝ်ႈႁဝ်းၶႃႈၵေႃႈလဵပ်ႈၼၼ်ႉၶႃႈၼႃႇ ၵႂႃႇလဵပ်ႈ ပွင်ႇၵႂႃႇၼႂ်းဝဵင်းမၼ်း ၶိုၼ်ႈၵႂႃႇလဵပ်ႈၵျွင်းဢဝ်ၵျွင်းႁႂ်ႈၼႆ ၵူၼ်းၼႆႉ ပေႃးၶႂ်ႈလွၵ်ႇမူတ်းမၼ်းၼၼ်ႉၼႃႇ။ ၵမ်းၼႆႉ ပေႃႈသၢၼ်ၼမ်ႉၶေႃးဢိတ်းၼိုင်ႈၼႃႇ မၵ်ႉသိတ်ႉတိၵ်ႉ မၵ်ႉလဝ်ႈ မၵ်ႉၶဝ်ႈ မၵ်ႉၵေႃႈ မၵ်ႉယႃႈႁႂ်ႈၼႆၼႃႇ ပေႃႈသၢၼ်မၢင်ၵေႃႉၼေႃႈ ၵွင်ႈၵွင်ႈၼႆၶႃႈ မၼ်းပေႃးပီး မၼ်းပေႃးသင်ၼႆၵေႃႈ မၼ်းတေမီး မၼ်းတေမီးယၢင်ႇၼႆ လုပ်ႇၵုင်ႇၵွင်ႈဢႃႇၼေႃႈ မၼ်းၵုင်ႇၵူၼ်းၸဵပ်းၼႃႇ လႄႈ ၽႃႈၸဵတ်ႉၼႆႉ လွင်ႈမိူဝ်ႈပၢၼ်ၼၼ်ႉ ၶႃႈၵေႃႈလဵၵ်ႉၵၼ်ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လွင်ႈဝႃႈၸိူင်ႉၼႆၼႆႉ မၼ်းပဵၼ်တၢင်းၵျေႃႇလေႃးၵီႇ လွင်ႈတႆးႁဝ်းၶႃႈၵေႃႈ ႁဝ်းၶႃႈၼႆႉ ဢမ်ႇတၼ်းတူၺ်းဝၢၼ်ႈတူၺ်းမိူင်းႁဝ်းၶႃႈ ဢမ်ႇတၼ်းတူၺ်းတီႈယူႇတၼ်းသဝ်းႁဝ်းၶႃႈ။ ၵူၺ်းၵႃႈ ပေႃးဝႃႈၼႆ သမ်ႉဢမ်ႇလႆႈၶႃႈၼႃႇ။ ပေႃးပဵၼ်ႁဝ်းၵေႃႈ ယူႇၼႂ်းၵႄႈမၼ်း ပဵၼ်ၸိူင်ႉႁိုဝ် ပဵၼ်ၸိူင်ႉၼၼ်ၶႃႈလူးၼေႃႈ။ ပေႃးပိူၼ်ႈႁဵတ်းဢဝ်သဵင်ႈၼႆ ႁဝ်းဢဝ်လုၵ်ႈႁဝ်းႁဵတ်းၵေႃႈ သမ်ႉလုၵ်ႈႁဝ်းၶႂ်ႈႁဵတ်းၶႃႈလူး ၶွႆပိူၼ်ႈၶႃႈလူးၼႃႇ။ ၵေႃႈလႆႈဢဝ်ႁဵတ်းဢဝ် ယွၼ်ႉဝႃႈ ၶွင်ငဝ်းလၢႆးၵေႃႈ ပၢႆလင်ၼႆႉ မၼ်းၵေႃႈလၢႆးၼၼ်ႉၶႃႈလူး။ ယွၼ်ႉပိူဝ်ႈၸိူင်ႉၼႆ လွင်ႈဝႃႈ ၸိူင်ႉၼႆတႄႉ မၼ်းပဵၼ်ဢၼ်ႁဝ်းၶႃႈ ၸုၼ်ႉပႅတ်ႈငိုၼ်းႁဝ်း ၸုၼ်ႉပႅတ်ႈဢၼႃႇၵၢတ်ႈလုၵ်ႈလၢၼ်ႁဝ်းၵေႃႈ ပႃးပႃး ယွၼ်ႉဝႃႈ ပိူဝ်ႈသင်လွင်းဢဝ်ၼႆ တႆးႁဝ်းၶႃႈၼႆႉ ၵမ်ႈၼမ်ၼႆႉ မၼ်းတေၵႂႃႇယူႇၵျွင်းမုၼ်ၸဝ်ႈၼႆၶႃႈၼႆႉ။ ႁဵတ်းၼႆတီႈၵႂႃႇ တေႃႇပိူၼ်ႈၵေႃႈလႆႈ မၼ်းမီးၼမ်ႉၸႂ်ပၢႆးဝူၼ်ႉၸဝ်ႈၵဝ်ႇဢႃႈၼႃႇ။ လုၵ်ႈၸၢႆးပိူၼ်ႈႁဵတ်း လုၵ်ႈႁဝ်းၵေႃႈလူဝ်ႇႁဵတ်းၼႃႇ ၵႂႃႇတေႃႇပိူၼ်ႈၼႆ ၵႂႃႇတူၺ်းပိူၼ်ႈၼႆ ႁဵတ်းၼႆၼႃႇ။ တႄႉဝႃႈ တႄႉတႄႉၼႆႉ ပိူၼ်ႈႁွင်ႉဝႃႈ ဢုတုမ်ၵၢၼ်ၼေႃႈ ၸုတ်ႇယိုၼ်းၼႆႉ တီႈၸုၵ်းမၼ်ႈႁဝ်းၼေႃႈ ၸႂ်ႁၵ်ႉႁဝ်းၼၼ်ႉ ႁဝ်းလူဝ်ႇမီးၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ပေႃးတႆးၶႃႈ လႅၵ်ႈလၢႆႈပၢႆးဝူၼ်ႉၵွၼ်ႇ ႁဝ်းၸင်ႇလႆႈၶိုတ်းဝူၼ်ႉ။ ၶိူဝ်းတႆးၼႆႉ ဢမ်ႇၸႂ်ႈၵူၼ်းၶိူဝ်းဢေႇ၊ ၵူၼ်းၶိူဝ်းတႆးၼႆႉ ဢမ်ႇၸႂ်ႈၵူၼ်းၶိူဝ်းလဵၵ်ႉ၊ ၵူၼ်းၶိူဝ်းတႆးၼႆႉ ဢမ်ႇၸႂ်ႈၵူၼ်းၶိူဝ်းဢၼ်ငႅမ်ႉ။ ၵူၺ်းၵႃႈဝႃႈ လၢႆးဝူၼ်ႉႁဝ်းတိုၵ်ႉဢူၼ်ႈဢွၼ်ႇ၊ လၢႆးသၢင်ႈႁဝ်းၶႃႈတိုၵ်ႉဢူၼ်ႈဢွၼ်ႇ။ ယွၼ်ႉၼၼ်လႄႈ ႁဝ်းဢမ်ႇပႆႇပေႉပိူၼ်ႈလႆႈ၊ ႁဝ်းဢမ်ႇၸၢင်ႈၵႅတ်ႇၶႄတူဝ်ႁဝ်းလႆႈ။ မွၵ်ႈၵႃႈၼၼ်ႉၵူၺ်း တႆးၼႆႉ ဢမ်ႇၸႂ်ႈတႆးၶိူဝ်းလဵၵ်ႉၶႃႈၼေႃႈ၊ တႆးၼႆႉ ပဵၼ်တႆးၶိူဝ်းယႂ်ႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁႂ်ႈတႆးႁဝ်းၶႃႈၼႆႉ လဵပ်ႈႁဵၼ်းတူၺ်းၶၢဝ်ႇငၢဝ်း ႁႂ်ႈလႆႈၶႄႇၶဝ်ၼႆႉ ၵူႈပွၵ်ႈၼႆႉ မိူဝ်ႈ 70 ပီပၢႆပူၼ်ႉမႃးၼႆႉ မိူင်းၶႄႇၼႆႉ ပဵၼ်မိူင်းၵွတ်ႇၽၢၼ်မိူင်းၼိုင်ႈၵူၺ်းၶႃႈၼႃႇ။ ၶဝ်ဢဝ်လွၵ်းလၢႆးႁၢႆႉၵႅမ်ႈၼႆႉၵေႃႈ ပိၵ်ႉႁူပိၵ်ႉတႃၵၼ်ၼႃႇ။ မိူဝ်ႈပၢၼ်ၼၼ်ႉ ၶႄႇၶဝ် ဢမ်ႇပၼ်ႁႂ်ႈၵူၼ်းမီးပိင်ႇၺႃႇ မႃးႁဵတ်းၵၢၼ်မိူင်း၊ ဢမ်ႇပၼ်ႁႂ်ႈၵူၼ်းမီးတၢင်းႁူႉ မႃးလၢတ်ႈ မႃးသွၼ်ၼႃႇ။ ဝၢႆးလင်မႃးၼႆႉ ၶဝ်ၵေႃႈ ၵႂႃႇပွႆႇၵူၼ်းၶဝ် ၵႂႃႇမိူင်းဢမေႇရိၵၢၼ်ႇ ၵႂႃႇမိူင်းၵျႃႇပၢၼ်ႇ ၵႂႃႇမိူင်းတၢင်ႇမိူင်းၼႆႉၵေႃႈ ၶိုၼ်းဢဝ်ၵူၼ်းၸိူဝ်းၼၼ်ႉ ၶိုၼ်းမႃးပဵၼ်ဢဵၼ်ႁႅင်းလူင်ၸိူဝ်ႉၸၢတ်ႈၶဝ်ၶႃႈ။ တႆးႁဝ်းၵေႃႈ မိူၼ်ၵၼ်ၼႃႇ မိူဝ်ႈလဵဝ်ၼႆႉ ဢၼ်တႆးႁဝ်းၵႂႃႇႁဵၼ်းၼႂ်းမိူင်းထႆးၼႆႉ ၵႂႃႇႁဵၼ်းၼႂ်းမိူင်းၶႄႇၼႆႉ မီးၼမ်ၼႃႇ ၵူၺ်းၵႃႈ မၼ်းပႆႇၸၢင်ႈမိူဝ်းၼႃႇ။ ပေႃးမိူဝ်းၵေႃႈ မိူဝ်းဢဝ်ပီႈဢဝ်ၼွင်ႉ ဢဝ်ပီႈဢဝ်ပေႃႈမႄႈမႃးၵူၺ်း ၼင်ႇႁိုဝ်မၼ်းတေမိူဝ်း ႁႂ်ႈမိူဝ်းယူႇလႆႈၼႆႉ ႁဝ်းလူဝ်ႇႁဵတ်းသင်ၼႃႇ၊ ႁဝ်းတေလႆႈႁူပ်ႉလူမ်းဝႆႉပၼ်ၶဝ်။ တႃႇတေႁူပ်ႉလူမ်းဝႆႉပၼ် ႁဝ်းတေလႆႈႁိုဝ် ႁဝ်းလူဝ်ႇမီးႁႅင်းသိုၵ်းဢၼ်ၽွမ်ႉႁူမ်ႈသေလႄႈ တူၺ်းငဝ်းလၢႆးၶိုတ်းတၼ်းၼႃႇ ဝၢၼ်ႈမိူင်းၼႂ်းမိူင်း ၼွၵ်ႈမိူင်းၼႂ်းမိူင်း ပဵၼ်ၸိူင်ႉႁိုဝ်ၼႆ ဢၼ်ၼၼ်ႉယူႇတီႈတပ်ႉသိုၵ်းၶဝ် ၵူႈၸုမ်းၵူႈၽၢႆႇ။ ဢမ်ႇၸႂ်ႈဝႃႈ ဢဝ်မီးၵွင်ႈပွတ်းမႃး ၵႂႃႇပွႆးၵႂႃႇလၢမ်းၼႆၵေႃႈ ၼႆႉပဵၼ်ၵူႈပိူၼ်ႈႁူႉ ပဵၼ်လုၵ်ႈၵူၼ်းလူင်ဢႃႈ ၸူၵ်းၵွင်ႈပွတ်းဢွၵ်ႇမႃး ယိုဝ်းၶိုၼ်ႈၽႃႉၶိုၼ်ႈမွၵ်ႇ ဢၼ်ၸိူဝ်းၼႆႉၼႆႉ ဢွၵ်းဢေႃၸၼ်ႉတႅင်ႇၼႃႇ။ ဢၼ်ၸိူဝ်းၼႆႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းလူင်တႆးႁဝ်း လုၵ်ႈလၢၼ်ၵူၼ်းလူင်တႆးႁဝ်း ၸိူဝ်းၼႆႉ ပေႃးႁၢႆႉတႄႉ ၵႄႈတႄႉ ၶႅၼ်ႇတႄႉၼႆႉ ဢမ်ႇလူဝ်ႇပေႉၵိၼ်ၶိူဝ်းတူဝ်ၵဝ်ႇ။ ပေႃးႁၢႆႉတႄႉ ၵႄႈတႄႉ ၶႅၼ်ႇတႄႉၼႆႉ ဢမ်ႇလူဝ်ႇထၢင်ႇလဵၵ်ႉၶိုၼ်းၶိူဝ်းတူဝ်ၵဝ်ႇ။ ပေႃးႁၢႆႉတႄႉ ၶႅၼ်ႇတႄႉၼႆႉ လူဝ်ႇႁတ်းပေႉၽူႈၶဵၼ် ဢၼ်တေမႃးလုၵ်ႉလၢမ်းၼိူဝ်ၸိူဝ်ႉၶိူဝ်းႁဝ်းၶႃႈ။ လူဝ်ႇမီးၵူၼ်းၸိူင်ႉၼၼ် ၼမ်ၼမ် မိူဝ်ႈတႆးႁဝ်းၶႃႈၼႆႉ။ မိူဝ်ႈလဵဝ်ၼႆႉ ႁဝ်းမီးၵူၼ်းႁၢႆႉ ဢၢႆႈၽႃႉၽၢႆၼႂ်းပဵင်းလၢႆလၢႆလႄႈၼႃႇ။ ပေႃးႁၢင်ႈၵၼ်ၼႆ မၢင်ဢႃႈ ဢဝ်ၵၼ်တၢႆဢႃႈ ယဵပ်ႇၺႃးတိၼ်ၵေႃႈဢမ်ႇလႆႈ တူၺ်းၼၢၼ်ႈၵေႃႈဢမ်ႇလႆႈ ပေႃးႁၢင်ႈၵၼ် ပေႃးပဵၼ်ပိူၼ်ႈၼႆ ဢမ်ႇႁတ်းငွၵ်ႈႁူဝ်ၼႃႇ တႃဢမ်ႇႁတ်းတူၺ်းပိူၼ်ႈထႅင်ႈၼႃႇ။ ဢၼ်ၸိူဝ်းၼႆႉ ယႃႇပေႁႂ်ႈမီးၼႂ်းဢွၵ်ႇပၢႆးဝူၼ်ႉတႆးႁဝ်းၼႆႉ ႁႂ်ႈတႆးႁဝ်းၶႃႈၼႆႉ မီးပၢႆးဝူၼ်ႉဢၼ်ၵႅၼ်ႇၶႅင်ၼေႃႈ ႁတ်းလဵပ်ႈႁဵၼ်း ႁတ်းထတ်းသၢင် ႁတ်းတူၺ်းဢၼ်ပိူၼ်ႈၶိုၼ်ႈယႂ်ႇၼႃႇ။ ယႃႇပေတူၺ်းဝႃႈ မိူဝ်ႈ 100 ပီႁဝ်းၵေႃႈ ယၢမ်ႈႁဵတ်းၸိူင်ႉၼႆမႃးၼႃႇ၊ မိူဝ်ႈ 5000 ပီၵေႃႈ ႁဵတ်းၼႆမႃးၵူၺ်းၼႃႇ၊ မိူဝ်ႈပၢၼ်ပူႇပၢၼ်မွၼ်ႁဝ်းၵေႃႈ ႁဵတ်းမႃးၼႆ။ ပေႃးထႃႈဝႃႈ ႁဵတ်းမိူၼ်ၸိူင်ႉၼင်ႇ ပၢၼ်ပူႇပၢၼ်မွၼ်ႁဝ်းလႄႈ မၢၵ်ႈမီးၶိုၼ်ႈယႂ်ႇမႃးၼႆ ဝၼ်းမိူဝ်ႈၼႆႉ ဢမ်ႇသုမ်းဝၢၼ်ႈသုမ်းမိူင်းၶဝ်လူးၼႃႇ။ မိူဝ်ႈလဵဝ်ၼႆႉ တႆးႁဝ်းၶႃႈၼႆႉ ငႅမ်ႉလိူဝ်ပၢၼ်ပူႇပၢၼ်မွၼ်ႁဝ်းထႅင်ႈ။ မိူဝ်ႈပၢၼ်ပူႇပၢၼ်မွၼ်ႁဝ်းၼႆႉ ယင်းမေႃႁဵတ်းငွၼ်ႈထိူၼ်ႇငွၼ်ႈထႆၼႃႇ၊ ယင်းမေႃႁဵတ်းတႃႇလဵင်ႉတွင်ႉႁဝ်း။ ၵမ်းၼႆႉ ပၢၼ်ႁဝ်းၼႆႉ ၶႂ်ႈႁဝ်းလႆႈႁဵၼ်းလႆႈသွၼ်မႃး ပၢႆၼႃႇလိူဝ်ၵူၼ်းထဝ်ႈၵူၼ်းၵႄႇထႅင်ႈၵၼ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းလူဝ်ႇလႆႈတူၺ်းဝႃႈ မိူင်းဢၼ်ပိူၼ်ႈပႆႇယၢမ်ႈၶိုၼ်ႈယႂ်ႇသေ ၶိုၼ်ႈယႂ်ႇမႃးၼႆႉ ပိူၼ်ႈႁဵတ်းႁိုဝ်ႁဵတ်းၼႆ ႁဝ်းလူဝ်ႇလႆႈတူၺ်းၸိူင်ႉၼၼ်။ ဢၼ်ၼႆႉ တႆးႁဝ်းၶႃႈၼႆႉ ႁဝ်းမီးဝႆႉၶူဝ်းၶွင် ၼိူဝ်လိၼ်တႂ်ႈလိၼ် ၼမ်ႉလိၼ်ႁိၼ်ၽႃႁဝ်းၶႃႈၼႆႉ ၶႅမ်ႉၼႃႇ၊ ဢမ်ႇၸၢင်ႈၵႅတ်ႇၶႄ ဢမ်ႇၸၢင်ႈလုမ်းလႃး ဢမ်ႇၸၢင်ႈတူၺ်းထိုင်ၼႃႇ။ ပိူၼ်ႈႁဵတ်းၸိူင်ႉၼႆ ႁဝ်းဢမ်ႇၸၢင်ႈဢဝ်ငိုၼ်းတီႈလႂ်မႃး ပူၵ်းပွင်ၸိူဝ်ႉၶိူဝ်း၊ ပိူၼ်ႈဢမ်ႇၸၢင်ႈမႃးလူင်းတိုၼ်းၼႂ်းႁဝ်း၊ ပိူၼ်ႈဢမ်ႇၸၢင်ႈမႃးလႄႇၼႂ်းႁဝ်း၊ ယွၼ်ႉပိူဝ်ႈ ႁဝ်းဢမ်ႇမီးလွင်ႈႁူမ်ႇလူမ်ႈပၼ်ပိူၼ်ႈ။ ၵမ်းၼႆႉ ႁဝ်းၵေႃႈဢမ်ႇမီးလွင်ႈႁူမ်ႇလူမ်ႈပၼ်ၶိူဝ်းႁဝ်း၊ ၶိူဝ်းႁဝ်းၵေႃႈဢမ်ႇၶိုၼ်ႈ ငိုၼ်းႁဝ်းၵေႃႈဢမ်ႇလိူင်ႇၼႃႇ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈႁဝ်းပွႆႇပိူၼ်ႈမႃးဢုပ်ႉပိူင်ႇႁဝ်းၼႆ။ တႃႇႁဝ်းတေဢုပ်ႉပိူင်ႇလႆႈၶိုၼ်းၼၼ်ႉ တႆးတေလႆႈပွင်ႇၸႂ်ၼိူဝ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၸိူဝ်ႉၶိူဝ်းတႄႉတႄႉလႄႈ တူၺ်းငဝ်းလၢႆးၼွၵ်ႈမိူင်း ၼႂ်းမိူင်း ယႃႇပေထိူင်း ယႃႇတူၵ်းလိုၼ်းၼႆ ၶႃႈယုမ်ႇဝႃႈ တေၸၢင်ႈသၢင်ႈပိုၼ်းလီတွၼ်ႈတႃႇတႆးႁဝ်းယူႇၼႆ။ မႂ်ႇသုင်ဢၼ်ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈ။ မႂ်ႇသုင်ဢၼ်သေၵမ်းၶႃႈၼေႃႈ၊ မႂ်ႇသုင်ၶႃႈ။